မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉသေ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 24 လိူၼ်ထူၼ်ႈ 6 ပီ 2023 ၼႆၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼေႃႈ ၶႃႈ သၢႆမွၵ်ႇႁွမ် တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉသေ ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းဢၼ်ၼႆႉ ပဵၼ်ၶၢဝ်ႇယႂ်ႇၶၢဝ်ႇလူင်ၶႃႈ ၵူႈၵေႃႉ တူဝ်ႈတၢင်းလူၵ်ႈလုမ်ႈၾႃႉၼႆႉတႄႉၵေႃႈ တိုၼ်ႇသၢၼ်ႇယဝ်ႉၵေႃႈ ပၵ်းတႃပႂ်ႉတူၺ်းယူႇယဝ်ႉၼႆၶႃႈၼႃ။ ႁဝ်းၶႃႈတေမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈ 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 ႁဵတ်းၸိူင်ႉၼႆၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းဢၼ်ၼႆႉမၼ်းၵွၼ်ႇၼႆၶႃႈၼႃ။ ၼႆႉၵေႃႈ ရတ်ႉသျႃးႁၵ်းလင်ပိုတ်းယိုဝ်းၶိုၼ်း ၸုမ်းသိုၵ်းၵိၼ်ၸၢင်ႈတူဝ်ၸဝ်ႈၵဝ်ႇၼႆၶႃႈ ဝႃႈၼႆၼႃ။ ႁူဝ်ၼႃႈၸုမ်းသိုၵ်းၵိၼ်ၸၢင်ႈရတ်ႉသျႃး ၵၢဝ်ႇၼႄ တပ်ႉသိုၵ်းရတ်ႉသျႃး ပိုတ်းယိုဝ်းၶိုၼ်း ၸုမ်းသိုၵ်းၵိၼ်ၸၢင်ႈတူဝ်ၸဝ်ႈၵဝ်ႇလႄႈ ၾၢႆႇတၢင်းရတ်ႉသျႃးၵေႃႈ လႆႈဢွၵ်ႇမႃးပၢၵ်ႈပႅတ်ႈ ၶေႃႈၵၢဝ်ႇၼႄဢၼ်ၼႆႉမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2023 ၵေႃႈမိူဝ်ႈၼႆႉၵူၺ်းၶႃႈ ႁူဝ်ၼႃႈၸုမ်းသိုၵ်းၵိၼ်ၸၢင်ႈ ဝႅၵ်ႉၼႃႇၵရုပ်ႉ ဢၼ်ပဵၼ်ၸုမ်းသိုၵ်းၵိၼ်ၸၢင်ႈရတ်ႉသျႃးၼၼ်ႉၶႃႈၼႃ လႆႈၵၢဝ်ႇၼႄ ၽၢၼ်ႇတၢင်းထႄႇလီႇၵရႅမ်ႇဝႃႈ ၸုမ်းၶဝ်ၼၼ်ႉ ထုၵ်ႇတပ်ႉသိုၵ်းၸိုင်ႈမိူင်းတူဝ်ၸဝ်ႈၵဝ်ႇ ပိုတ်းယိုဝ်းသႂ်ႇၶိုၼ်းသေၵေႃႈ ႁဵတ်းႁႂ်ႈၵူၼ်းသိုၵ်းၼႆႉ လူႉသဵင်ႈသၢႆၸႂ်ၵႂႃႇ တင်းၼမ်တင်းလၢႆယဝ်ႉၵူၺ်းသေဢမ်ႇၵႃး ယင်းလႆႈပိုၼ်ၽၢဝ်ႇဝႃႈ မၼ်းၸၢႆးၼႆႉ တေပဵၼ်ၵူၼ်းဢွၼ်ႁူဝ်ၼႄၵၢင်ၸႂ်တုၵ်းယွၼ်း လွင်ႈၽဵင်ႇပဵင်းလႄႈ တွပ်ႇတႅၼ်းၶိုၼ်းဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈမိူၵ်ႈလိူင်ႇၾၢႆႇၼႂ်းၽူႈဢွၼ်ႁူဝ်တပ်ႉသိုၵ်းရတ်ႉသျႃးၼၼ်ႉ တေလႆႈထုၵ်ႇၵိုတ်းယိုတ်းပႅတ်ႈသေယဝ်ႉၵူၺ်းဢမ်ႇၵႃး ၽူႈၸိူဝ်းဢၼ်ၶႃႈႁႅမ်ၵူၼ်းၼုမ်ႇလႄႈ ၵူၼ်းသိုၵ်းရတ်ႉသျႃး ဢၼ်လူႉသဵင်ႈသၢႆၸႂ် ၼပ်ႉဢၢၼ်ႇႁူဝ်မိုၼ်ႇမၼ်း ၼႂ်းပၢင်တိုၵ်းယူႇၶရဵၼ်းၼၼ်ႉ တေလႆႈထုၵ်ႇၺႃးတၢမ်ႇလႄႈ မိူၼ်ၼင်ႇဢႃႇၼႃႇဢမ်းၼၢတ်ႈ ၸွမ်ၸိုင်ႈလူင်ပွင်ၸိုင်ႈ ဢိၵ်ႇပလိၵ်ႈၸိူဝ်းၼႆႉ ယင်းတိုၵ်ႉတေသိုပ်ႇႁဵတ်းၵၢၼ်ၵႂႃႇလႆႈမိူၼ်ၵဝ်ႇလႄႈ လွင်ႈၼႆႉၵေႃႈ ဢမ်ႇၸႂ်ႈလွင်ႈယိုတ်းဢမ်းၼၢတ်ႈၾၢႆႇသိုၵ်းၵူၺ်း မၼ်းပဵၼ်လွင်ႈတူင်ႉၼိုင်ၼႄၵၢင်ၸႂ် တႃႇလွင်ႈၽဵင်ႇပဵင်း ထမ်းတြႃးလႄႈ လွင်ႈႁဵတ်းသၢင်ႈၵေႃႈ ဢမ်ႇလႆႈၶဝ်ႈသုၵ်ႉၸွမ်းၼႂ်းတပ်ႉသိုၵ်း ဝႃႈၸိူင်ႉၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼႃ ၵဵဝ်ႇၵပ်းလွင်ႈၼႆႉသေ ယူႇတီႈႁွင်ႈၵၢၼ်လူင်ၾၢႆႇၵႅတ်ႇၶႄရတ်ႉသျႃးၵေႃႈ လႆႈဢွၵ်ႇမႃးသပ်းၸႅင်ႈၶၢဝ်ႇပၢၵ်ႈပႅတ်ႈ ၶေႃႈၵၢဝ်ႇၼႄၶွင်ႁူဝ်ၼႃႈၸုမ်းသိုၵ်းၵိၼ်ၸၢင်ႈဝႃႈ လွင်ႈဢၼ်မၼ်းၸၢႆးလႆႈပိုၼ်ၽႄႈၼိူဝ်ဢွၼ်ႇလၢႆး ၵဵဝ်ႇၵပ်းလူၺ်ႈလွင်ႈသိုၵ်းရတ်ႉသျႃးပိုတ်းယိုဝ်းၸုမ်းသိုၵ်းၵိၼ်ၸၢင်ႈၼႆၼၼ်ႉ မၼ်းဢမ်ႇၸႂ်ႈလွင်ႈတႄႉမၼ်းလႄႈ မၼ်းၵူၺ်းပဵၼ်ၵၢၼ်သူၼ်းၵဝ်းၾၢႆႇၶၢဝ်ႇၵူၺ်း ဝႃႈၸိူင်ႉၼႆဢေႃႈ။ ၸုမ်းသိုၵ်းၵိၼ်ၸၢင်ႈ ဝႅၵ်ႉၼႃႇၵရုပ်ႉၼႆႉ ပဵၼ်ၸုမ်းသိုၵ်းၵိၼ်ၸၢင်ႈ ဢၼ်ၶဝ်ႈပၢင်တိုၵ်းၼႂ်းမိူင်းယူႇၶရဵၼ်း လူၺ်ႈပဵၼ်ၾၢႆႇရတ်ႉသျႃး။ ၵူၺ်းၵႃႈဝႃႈ မိူဝ်ႈလၢႆလိူၼ်ပူၼ်ႉမႃးၼႆႉ ႁူဝ်ၼႃႈၸုမ်းသိုၵ်းၵိၼ်ၸၢင်ႈ လႆႈဢွၵ်ႇမႃးသႄႉသွမ်း ၽူႈဢွၼ်ႁူဝ်တပ်ႉသိုၵ်းရတ်ႉသျႃး တိၵ်းတိၵ်း ဢၼ်လွင်ႈယႂ်ႇမၼ်းသမ်ႉၼႆ ပဵၼ် သိူဝ်ႇၵျႅၼ်ႇ သွႆႇၵူႇ ၼေႃႈ ၽွင်းလူင်ၾၢႆႇၵႅတ်ႇၶႄရတ်ႉသျႃးၼၼ်ႉဝႃႈ ပဵၼ်ငဝ်ႈႁၢၵ်ႈ ဢၼ်ႁဵတ်းႁႂ်ႈပဵၼ်ပၢင်တိုၵ်းတီႈၼႂ်းမိူင်းယူႇၶရဵၼ်း ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢၼ်တႅမ်ႈဝႆႉတၢင်းၾၢႆႇတႆးၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတူၺ်းထႅင်ႈ ဢၼ်ၼႆႉ ဢွၵ်ႇမႃးမိူဝ်ႈၵႆႈၼႆႉၵူၺ်းၶႃႈၼႃႇ၊ မိူဝ်ႈ 20 မိၼိတ်ႉပူၼ်ႉမႃးၼႆႉၵူၺ်းၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ သုၵ်ႉသၵ်ႉသူၼ်ႈသိၼ်ႇသၢၼ်ၵႂႃႇသဵင်ႈမူတ်းယဝ်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၸုမ်းႁပ်ႉၸၢင်ႈ ၸုမ်းၵိၼ်ၸၢင်ႈ ဝႅၵ်ႉၼႃႇၵရုပ်ႉၼႆႉၶႃႈၼႃႇ မိူဝ်ႈလဵဝ်ၼႆႉ ဢၼ်ၼႆႉ သိုဝ်ႇၶၢဝ်ႇၼွၵ်ႈမိူင်းၶဝ် ၸႂ်ႉထွႆႈၵႂၢမ်းဢၼ်ဝႃႈ ႁၢင်ႈႁႅၼ်းတီႈတေယိုတ်းဢမ်းၼၢတ်ႈ ပေႃးပိၼ်ႇပဵၼ်ၵႂၢမ်းတႆး ႁဝ်းဝႃႈ ယိုတ်းဢမ်းၼၢတ်ႈၼႆၶႃႈၼႃႇ။ ပေႃးယဝ်ႉၵေႃႈ ပိုၼ်ၽၢဝ်ႇတီႈတေၶဝ်ႈ တေလႆႈဝႃႈၸိူင်ႉႁိုဝ် တေၶဝ်ႈၵႂႃႇတီႈမွတ်ႉသၵူဝ်ႇၶႃႈ၊ တေၶဝ်ႈၵႂႃႇတီႈမွတ်ႉသၵူဝ်ႇ ယဝ်ႉၵေႃႈ တေၵႂႃႇလိုပ်ႈလမ်းပႅတ်ႈ ၽွင်းလူင်ၾၢႆႇၼႂ်းမိူင်းရတ်ႉသျႃးၼႆၶႃႈ ဝႃႈၼႆၼႃႇ။ မွတ်ႉသၵူဝ်ႇၼႆႉ ပဵၼ်ဝဵင်းလူင်ၶွင်ရတ်ႉသျႃးၶႃႈ ၵူႈၵေႃႉ ပဵၼ်တီႈႁဵတ်းၵၢၼ်လူင်ပွင်ၸိုင်ႈ ပဵၼ်ဝဵင်းလူင်ၶွင်ရတ်ႉသျႃး ဝႃႈၸိူင်ႉၼႆၶႃႈဢေႃႈၼႃႇ။ ၶၢဝ်ႇငၢဝ်းဢွၵ်ႇမႃး မိူဝ်ႈၵႆႈဢွၼ်ႇဢိတ်းၼႆႉၵူၺ်း။ ၵမ်းလႆႈႁူဝ်ယွႆႈယႅမ်ႉမၼ်းၼႆႉ ၶႃႈတေႁႃၶေႃႈမုၼ်းႁေ မႃးလၢတ်ႈၼႄပၼ်ထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ လၢႆလၢႆၵေႃႉၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်မႃးပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ ဝႃႈ ဢူဝ်ႈ ႁဵတ်းႁိုဝ်ႁဵတ်းႁႃ မိူင်းၵၢင်မိူင်းၵူၼ်း သုၵ်ႉသၵ်ႉသူၼ်ႈသိၼ်ႇသၢၼ်ၵႂႃႇသဵင်ႈမူတ်းယဝ်ႉၼႆၶႃႈၼႃႇ။ မၢင်ၵေႃႉၵေႃႈ လၢတ်ႈဝႃႈ ဢီႈသင်ၵေႃႈ ဝူတ်ႈၵၢမ်ႇဢၼ်ဝႃႈၼႆႉ မၼ်းမီး မၼ်းႁိုင်ၼၼ်ႉၶႃႈၼႃႇၼေႃႈ၊ မၼ်းဝူတ်ႈတွပ်ႇဝူတ်ႈတႅၼ်းဢၼ်ဝႃႈၼႆႉ မၼ်းဝႆးၼႃႇၼေႃႈ၊ မၼ်းမီးတႄႉ လႄႈၸိူင်ႉၼႆၵေႃႈ မီးၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈ ဝႃႈပၼ်တၢင်းႁၼ်ထိုင်ဝႃႈ ဢလူဝ်ႇၼႆႉတႄႉၵေႃႈ ပဵၼ်ၶၢဝ်ႇယႂ်ႇ၊ မၢင်ၵေႃႉၵေႃႈဝႃႈ ပဵၼ်ၸိူင်ႉတီႈဢၼ်လီတူၺ်းတႄႉၼႆဝႃႈ၊ မၢင်ၵေႃႉၵေႃႈ ပၼ်မႃးဝႃႈၸိူင်ႉၼႆ မၼ်းတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇ လႄႈၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇယဝ်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းပွင်ႇဝႃႈ တၢင်းၾၢႆႇၸုမ်းသိုၵ်းႁပ်ႉ ပေႃးလၢတ်ႈသိုဝ်ႈ မၼ်းၶဝ်ႈၸႂ်ငၢႆႈငၢႆႈၵေႃႈ ၸုမ်းသိုၵ်းႁပ်ႉၸၢင်ႈ လႄႈတင်း တပ်ႉသိုၵ်းရတ်ႉသျႃးၶဝ် ၶဝ်မႅၼ်ႈၵၼ်ၼႃႇ။ ပေႃးဝႃႈမႃးၵေႃႈ ႁဵဝ်ၵေႃႈ ၸုမ်းသိုၵ်းႁပ်ႉၸၢင်ႈၼႆႉ ၶဝ်ၵေႃႈဝႃႈၵႂႃႇ ၸင်ႇမိူဝ်ႈတီႈႁဝ်းၶႃႈထွမ်ႇၵႂႃႇ ၵမ်းၼႆႉ ၶဝ်လႆႈၶႂ်ႈၶိုၼ်း တွပ်ႇတႅၼ်းၶိုၼ်း ႁဵဝ်လႄႈ ၶဝ်တေပိုတ်ႇ မိူၼ်ၸိူင်ႉဝႃႈ ၶဝ်ႈၵႂႃႇတီႈမွတ်ႉသၵူဝ်ႇ ႁဵဝ်ၵေႃႈ ၵႂႃႇႁဵတ်းလွင်ႈ ၸိူင်ႉတီႈဢၼ်မိူဝ်ႈၵႆႈတီႈလၢတ်ႈ တီႈၵႂႃႇလိုပ်ႈလမ်း ၾၢႆႇၼႂ်းမိူင်း မိူၼ်ၸိူင်ႉၸဝ်ႈၼႃႈတီႈ တီႈႁပ်ႉၵၢၼ်ယူႇ ႁဵတ်းၸိူင်ႉၼၼ်ၼႆၶႃႈ ဝႃႈၼႆၼႃႇ။ ဢေႃႈၶႃႈ မိူဝ်ႈမၢင်ၵေႃႉၵေႃႈဝႃႈၼႃႇၼေႃႈ ၽူႈၼမ်းပူႇတိၼ်ႇၼႃႇၼေႃႈ ပူႇတိၼ်ႇ ဝလႃႇတီႇမီႇယႃႇ ပူႇတိၼ်ႇၼႆႉ တေဝႃႈၸိူင်ႉႁိုဝ်ၼႃႇၼေႃႈ ၶႂ်ႈၵႂႃႇယႃႉၵႂႃႇၵဝ်း ဝၢၼ်ႈပိူၼ်ႈမိူင်းပိူၼ်ႈတိၵ်းတိၵ်းၼႆၼၼ်ႉၶႃႈၼေႃႈ။ ထၢင်ႇဝႃႈတေပဵၼ်မႃးၸွမ်းၼင်ႇၽႅၼ်ၼႆလႄႈ ၵူၺ်းၵႃႈဝႃႈ မၼ်းၵေႃႈသမ်ႉဢမ်ႇပဵၼ်မႃးၸွမ်းၼင်ႇၽႅၼ်ၵူၺ်းယဝ်ႉသေဢမ်ႇၵႃးၼႆ မိူဝ်ႈလဵဝ်ၼႆႉၵေႃႈ ၶဝ်ၵေႃႈမီးပၼ်ႁႃၵၼ်တင်းၸုမ်းသိုၵ်းႁပ်ႉၸၢင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ငဝ်းလၢႆးတေပဵၼ်ႁိုဝ်ၵႂႃႇၼႆၵေႃႈ ပၵ်းတႃပႂ်ႉတူၺ်းၼႆၶႃႈဢေႃႈ။ ဢေႃႈၶႃႈ မၢင်ၵေႃႉၵေႃႈဝႃႈ ဝူတ်ႉၵၢမ်ႇၼႆႉ မၼ်းမီးတႄႉဢိူဝ်ႈၼေႃႈ ၼႆၼၼ်ႉၶႃႈၼႃႇၼေႃႈ။ ဝူတ်ႉၵၢမ်ႇၼႆႉ မၼ်းဝႆးၼႃႇၼႆဝႃႈ ႁဵတ်းဢမ်ႇလီတေႃႇပိူၼ်ႈၵေႃႈ မၼ်းၵေႃႈပဵၼ်လွင်ႈသုၵ်ႉသၵ်ႉမႃးသႂ်ႇတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉတႄႉၵေႃႈ မၼ်းပွင်ႇဝႃႈ တၢင်းၾၢႆႇၸုမ်းသိုၵ်းႁပ်ႉၸၢင်ႈၶဝ်ၼႆႉတႄႉၵေႃႈ ၶဝ်ဢမ်ႇႁၢၼ်ႉၸႂ် ၶဝ်ၵၢဝ်ႇၼႄဝႃႈ ရတ်ႉသျႃး သိုၵ်းရတ်ႉသျႃးၼႆႉ ႁဵတ်းၸိူင်ႉၼႆၸိူင်ႉၼႆတေႃႇၶဝ် ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉ ၶဝ်ႁၢင်ႈႁႅၼ်းတီႈတေ ၶဝ်ႈၵႂႃႇတီႈမွတ်ႉသၵူဝ်ႇၼႆၶႃႈၼႃႇ။ ၸွင်ႇၶဝ်တေၸၢင်ႈၶဝ်ႈၵႂႃႇတီႈမွတ်ႉသၵူဝ်ႇလႆႈၼႆၵေႃႈ ႁဝ်းၵေႃႈပႂ်ႉတူၺ်းၵႂႃႇထႅင်ႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ တီႈမွတ်ႉသၵူဝ်ႇၼႆႉ မၼ်းပဵၼ်တီႈဝဵင်းလူင်ၶွင်ရတ်ႉသျႃး ႁဵတ်းၸိူင်ႉၼႆ တႃႇၶဝ်တေၶဝ်ႈၵႂႃႇၼၼ်ႉ မၼ်းၵေႃႈၼႄႉၼွၼ်းၶႃႈၼႃႇ ၵေႃႈတေမီးၸုမ်းသိုၵ်းၵႂႃႇ ၸုမ်းႁၢင်ႈၵႂႃႇၸိူင်ႉၼႆ တင်းၼမ်တင်းလၢႆၼၼ်ႉၶႃႈၼႃႇ။ ၸွင်ႇမႅၼ်ႈၶႃႈ။ ၵေႃႈႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းလွင်ႈရတ်ႉသျႃးၼႆႉၶႃႈၼႃႇ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇယႂ်ႇၼႆၶႃႈဢေႃႈ ၶၢဝ်ႇယႂ်ႇၶၢဝ်ႇလူင် ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႄႈၸိူဝ်းၼႆႉၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၼႆၶႃႈ။ ဢေႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈၵူႈၵေႃႉၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၼမ်ၼမ်ၶႃႈၼႃႇ တီႈဢၼ်ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၵေႃႈ ပၼ်တၢင်းႁၼ်ထိုင်မႃး တီႈပီႈၼွင်ႉၶႃႈယူႇၼႆႉ ၸွင်ႇမီးၾူၼ်ၶႃႈ ၸွင်ႇၾူၼ်တူၵ်းၶႃႈႁိုဝ်ၼႆၶႃႈၼေႃႈ။ တီႈသႂ်ႇမွၵ်ႇႁွမ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ၾူၼ်တူၵ်းလူင်းမႃးယဝ်ႉၼႆၶႃႈ။ ပဵၼ်သမ်ႉဝႃႈ ၾူၼ်တူၵ်းလူင်းမႃးယဝ်ႉဝႃႈၼႆသေတႃႉၵေႃႈ မၼ်းၵေႃႈမႆႈၼႃႇၼၼ်ႉၶႃႈၼႃႇၼေႃႈ မၼ်းၵေႃႈမႆႈႁႅင်းၼႃႇ ႁဵတ်းၸိူင်ႉၼႆၶႃႈၼေႃႈ ၾိင်ႈၾႃႉလႅၵ်ႈလၢႆႈဝႃႈၼႆၶႃႈ။ ယိၼ်းၸူမ်းၶႃႈ ယွၼ်းသူးပၼ် ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။